วันนี้เป็นวันพระนะครับผม วันพระเดือนสิงหาคม ปลายเดือนนะครับผม ปี 2566 มาได้มีศรัทธาญาติโยมนะครับผม มาถวายเพล แล้วก็ปู่ศีลนายศีลนะครับผม มารักษาศีลมีประมาณ 150 กว่าคน นี่ก็เป็นหัวหน้าหมวดนะครับผม หมวด 1 นะครับผม ได้รับมอบหมายงานในวันนี้ นี่ก็เป็นลูกหมวดนะ เป็นลูกหมวด มาช่วยงาน นี่เป็นชาวบ้านหมวดที่ 1 นะครับ มาช่วยงาน เตรียมพร้อม ดีไม่เอามีดที่บ้านมาด้วย ช่วยทำกับข้าว မီးမူးထမူႉ တၼ်းၼၼ်ႉ တၼ်းၼႆႉၼႆႉ ဢေႃႈ မူးၵူၼ်းၼႃႇ တၼ်းၼၼ်ႉၼႆႉ ဢၼ်ၼႃႇ တၼ်းၼၼ်ႉ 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 ၵူၼ်းလူင် ၵူၼ်းၵူၺ်း ၶႃႈ။ นี่ก็เป็นชาวบ้านในนาเนาะ หมวด 1 เนาะ หมวด 1 เปียงหลวง วันนี้มาเข้ากะเนาะ ทำบุญ วันนี้มาเป็นเวยยาวัจจะ เวยยาวัจจะเนี่ยครับ มาเป็นเจ้าภาพเนาะ เป็นเจ้าภาพแบบลงมือทำอ่ะ เป็นพ่อครัวแม่ครัว ทำทุกอย่างวันนี้นะครับ သမ်ႇသုင်ႇ ၶႅပ်းႁၢင်ႈ ဢူဝ်ႇၶေႇ။ ဢေႃႈ ၼႆႉပဵၼ် ၸဝ်ႈတႃႇၼႃႉ ထူဝ်ႇၽူး မႃးလဵင်ႉမူတ်ႇၼိုင်ႈၼႂ်းၼႃးၼႆႉၶႃႈဝႃႈၼႃႇ။ မႃးလဵင်ႉၽေႃႈၶူဝ်းမႄႈၶူဝ်း တီႈမႆႉၶဝ်ႈႁဵတ်းၽၵ်းပၢၼ်ၼႆႉဝႃႈ။ မႃးၶႃႈၼႃႇ။ ဢူဝ်ႈ ထူဝ်ႇၽူး မၼ်းထၢႆႇလူင်းၼႆႉၸဝ်ႈ ႁႂ်ႈလဵင်ႉ ထူဝ်ႇၽူးတႆး ထၢႆႇလဵင်ႉလူင်းၼႆႉၼႃႇ လမ်ႁႂ်ႈ ဝႃႈ။ ဢေႃႈ လွင်ႈဢဝ် ႁႃႉ ထၢႆႇမႃး ဢဝ်ဢၢႆႈဢွၼ်ႇၼႆႉၵူၺ်း။ လွင်ႈသႂ်ႇသဵၼ်ႈ ၼေႃႈ။ သႂ်ႇသဵၼ်ႈဢၼ်ဢွၼ်ႇ ယႃႇပေသႂ်ႇၼမ်ၼႃႇ ၶိုၼ်းၶဝ်ႈမႃးဢိမ်ႇၼႃႇ ၵေႃႈလႆႈ ၵေႃႈလႆႈ။ ၼႆႉ ၸဝ်ႈတႃႇၼႃႉ တႃႇၼႃႉ ႁႂ်ႈမႃးလဵင်ႉၼႆၵေႃႈၼၼ်ႉ။ ၸဝ်ႈၽၢပ်ႈၸိူင်ႉႁိုဝ်ၵေႃႈ ၼႃႈလမ်။ ၸဝ်ႈၽၢပ်ႈၼႃႈလမ် မႃးလဵင်ႉမႄႈၶူဝ်းၼႆႉၶႃႈ။ ဢဝ်မႃး ၸဝ်ႈၽၢပ်ႈ ၶုၼ်ဒမ်ၼႆႉဝႃႈ မႃးပဵၼ်ၸဝ်ႈၽၢပ်ႈလဵင်ႉ ထူဝ်ႇၽူးဢုၼ်ႇ ၼႆႉၶႃႈ ၼႃႈဢရွႆႇ ဢရွႆႇ ၼႆႉၼႃႇ သႂ်ႇၶိူင်ႈပရုင်။ ၸဝ်ႈၽၢပ်ႈၼႃႇၶႃႈ ၸဝ်ႈၽၢပ်ႈတီႈၸမႃးထမ်း မႃးၶဝ်ႈဝဵၼ် ထမ်းၵပ်းၶၢဝ်ႈ ႁႂ်ႈပူႇသိၼ် ၼၢႆးသိၼ်ၼႃႇ ในสิ้นเดือนสิงหาคมนี้นะครับผม เนื่องในวันพระนะครับผม นี่เป็นแม่ครัวมาทำให้กิน ส่วนเจ้าภาพชื่อว่าคุณดำนะครับผม นี่ครับ อร่อย อร่อย หวานไหมเฒ่า หวานหนาเนี่ยว่ะ ยินจมมาจากด่านนางขนาด ลงยูทูบก็อยากใส่ยูทูบบนเฮาด้วย นะฮะ တွင်းဝၢၼ် တွင်းဝၢၼ်။ ဝၢၼ်ၼႃႇၶႃႈ။ ဝၢၼ်ၼႃႇၶႃႈၼႆၶႃႈၼႃႇ။ တႃႇလၢတ်ႈထိုင်ၸဝ်ႈတႃႇၼႃႉၼႆၶႃႈၼႃႇ။ ဝၢၼ်ၼႃႇၶႃႈၼႆၶႃႈ။ ၸူမ်းၼႃႇၶႃႈ ၸဝ်ႈတႃႇၼႃႉၶႃႈၼေႃႈ။ ၼႆၶႃႈ ဝၢၼ်ၼႃႇၶႃႈၼႆၶႃႈ။ ၸဝ်ႈတႃႇၼႃႉၵုသူဝ်ႇ ႁႂ်ႈလႆႈၼမ်ၼမ်ၶႃႈၼေႃႈ ၼႆ။ ၵမ်းၼႆႉ ႁိပ်ႈလူင်းၵၼ်တင်းပိူၼ်ႈ။ ဝၢၼ်ၼႃႇၶႃႈၼေႃႈ။ ဝၢၼ်ၼႃႇၶႃႈ ဝၢၼ်ၼႃႇၶႃႈ။ ယိၼ်းၸူမ်းၸဝ်ႈတႃႇၼႃႉၶႃႈၼေႃႈ။ ပွၵ်ႈၼႃႈမီးထႅင်ႈ မႃးပဵၼ်ၸဝ်ႈတႃႇၼႃႉထႅင်ႈလႆႈၶႃႈ။ ဢမ်ႇလႆႈၵူဝ် ၼႆႉ ဢမ်ႇလႆႈၵူဝ်ၼႆႉ တူဝ်မႄႈၶူဝ်းၵေႃႈ တွင်ႈၵိၼ်ဝႃႈ ဢရွႆႇၼႃႇၼႆၶႃႈ။ ဝၢၼ်ၼႆႉ ဝၢၼ်ၼႃႇၼႆၶႃႈ။ မႃးလႄႈ မႃးလႄႈၼႆႉ ၼႆႉ ပႆႇတၼ်းသႂ်ႇ ၼႆႉ တူၺ်း ဢဝ်သဵၼ်ႈမႃးႁေ တၵ်းထူဝ်ႇၽူးသႂ်ႇ เป็นเต้าหู้เหลืองนะครับผม เต้าหู้เหลือง ต้ม เคี่ยวมา นี่ครับผม แล้วก็มาใส่เครื่องปรุงนะครับผม เครื่องปรุงก็จะมีถั่วลิสง ถั่วลิสง หอม น้ำมันงา อะไร พริก ၸုင်ၵႃႈပီႈၼၢင်း ပွၵ်ႇမၢၵ်ႇတႅင်တဝ်ႈၶႃႈ။ ပွၵ်ႇမၢၵ်ႇတႅင်တဝ်ႈၼႆႉၶႃႈဝႃႈၼႆႉ ပွၵ်ႇမၢၵ်ႇတႅင်တဝ်ႈလဵင်ႉ ပီႈၼွင်ႉႁဝ်းမုၼ် ဢဝ်မူတ်းၼိုင်ႈဝႃႈၼႃႇ မိူဝ်ႈၼႆႉမႃးႁဵတ်းၶဝ်ႈႁဵတ်းၽၵ်းလဵင်ႉၵၼ် မႃးႁဵတ်းၶဝ်ႈႁဵတ်းၽၵ်း တႃႇတေ ႁၢင်ႈ လူႇတီႈဝတ်ႉႁေ လဵင်ႉပႃးၵူၼ်းထဝ်ႈၼႆႉၶႃႈဝႃႈ ၵူၼ်းထဝ်ႈတီႈမၼ်းမႃးႁပ်ႉသိၼ်ၼႆႉၶႃႈဝႃႈၼႃႇ ၵူႈသိၼ်ၼၢႆးသိၼ်ၼႆႉၶႃႈဝႃႈ တူၺ်းမႄႈၶူဝ်းၶႃႈလႄႈ ပၢတ်ႇတႄႉပၢတ်ႇဝႃႈ တေႁဵတ်းၼႃႇၶႃႈဝႃႈၼႆ လႆႈတိုၵ်ႉၵီႈမီႇႁေႃၼႆၶႃႈဝႃႈ။ တိုၵ်ႉၵီႈမီႇႁေႃၼႆၶႃႈဝႃႈ ၼႆတႄႉ ပီႈၼွင်ႉႁဝ်းမူတ်းၼိုင်ႈၼႆၶႃႈဝႃႈ မူတ်းၼိုင်ႈ ပဵင်းဝၢၼ်ႈပဵင်းလူင်ၼႆၶႃႈဝႃႈ မႃးၸွႆႈၵၼ်ၼႆၶႃႈဝႃႈ ၼႆတႄႉ မႃးၸွႆႈၵၼ် ႁုင်ၶဝ်ႈႁုင်ၽၵ်း တႃႇတေလဵင်ႉ ၵူႈသိၼ်ၼၢႆးသိၼ်ၼႆၶႃႈဝႃႈ။ တူၵ်းၼႃႈတီႈမူတ်းၼိုင်ႈႁဝ်း ပီႈၼွင်ႉမူတ်းၼိုင်ႈႁဝ်းၼႆၶႃႈဝႃႈၼႃႇ ႁဵတ်းၵၼ် မီးၵူၼ်းထဝ်ႈၵူၼ်းၼုမ်ႇၼႆၶႃႈဝႃႈၼႃႇ ၸွႆႈၵၼ် တိုၵ်ႉၵီႈမီႇႁေႃၶႃႈၼႆႉၼႃႇ။ ဢေႃႈ ၼႆႉႁႃႉ တေလႆႈမီးဢဵၼ်မီးႁႅင်းၼမ်ၼမ်ၼႆၶႃႈဝႃႈၼႃႇ ၵိၼ်မၢၵ်ႇတႅင်တဝ်ႈဢႃႉ။ တွင်းဝၢၼ်လီ ဝၢၼ်ၶႃႈၼႃႇ ၼႆဝႃႈ တေလႆႈလၢတ်ႈတေႃႇၼႃႈ ႁႂ်ႈဝၢၼ်လီၼႃႇၶႃႈ ၼႆဝႃႈ။ ဝၢၼ်လီ တိုၵ်ႉႁဵတ်းထူဝ်ႇၽူးၼႆၶႃႈဝႃႈ တေႃႇၼႃႈ ၼႃႈလမ်ၼႆၶႃႈဝႃႈ ဢဝ်ထူဝ်ႇၽူးဢုၼ်ႇၼႆႉပုၼ်ႉၼႃႇ ၼႆႉပဵၼ်မႄႈၶူဝ်း ၼႆႉပဵၼ်မႄႈၶူဝ်းၶႃႈဝႃႈ ၼႃႈလမ်ၼႃႇ။ ၶႅပ်းပႆၵွၼ်ႇၼႆႉ။ ဢူဝ်ႈ သူင်ႇပၼ်ၼႃႈလမ် တေၸိုၼ်ႈၸႂ်။ ၽၵ်းမီႇၽၵ်းၵီႈၶဝ် ၽၵ်းမီႇၽၵ်းၵီႈၶဝ် ဝၢၼ်ဝၢၼ်တႄႉ ဢမ်ႇႁူႉႁႃႉ ၽၵ်းမီႇၽၵ်းၵီႈၶဝ် သဵင်ႁႃႉ။ ၽိတ်ႉ ထူဝ်ႇလိၼ် ၼႆႉမီႇႁေႃၼႃႇ မီႇႁေႃ။ ၼႆႉတႄႉ မႄႈၶူဝ်း မႄႈၶူဝ်း မၼ်းမႃးလိုၼ်းၼႆၶႃႈ။ ႁႃႉ။ ၵႆႇလူင်ၼႃႇ။ မႃးတူၺ်း ဢၼ်တူဝ်ငၢႆႈၵေႃႈ မၼ်းႁွင်ႉလႄႈၵႂႃႇ။ ၶႃႈႁိုဝ် ၶႃႈဝႃႈ ၼွင်ႉဝၢၼ် မႄႈထဝ်ႈၶိုၼ်း ဝၢၼ်ၼႃႇၵူၺ်း ထူင်မၼ်း။ ၵမ်းၵႂႃႇသူင်ႇမၼ်းဢေးလမ် ဝၼ်းၼိုင်ႈၼႆႉၼေႃႈ ဢေးလမ်ႁႂ်ႈတွၼ်ႈ ႁေႃးပၼ်ၼႆႉ။ ၵုသူဝ်ႇၸဝ်ႈမႄႈလမ် မိူဝ်ႈယူႇထုၵ်ႇၵူႈပီႈၼွင်ႉမႃးၵိၼ် ၶႂ်ႈမႃးလႆႈၵိၼ်လိူင်ႇလူႇလိူင်ႇ မီးငိုၼ်းမီးၶမ်းၼႃႇ။ ၵဵဝ်ႇၵပ်းၼၢင်း။ ตำน้ำพริกสำหรับคนกินเจนะครับผม คนเฒ่าคนแก่ที่ไม่รักษาศีล มีประมาณ 150 ขึ้นนะครับ 150 อัพนะครับผม นี่ครับ ชาวบ้านกำลังทำ กำลังตำถั่วเน่ากันอยู่นะครับ เพื่อทำน้ำพริกถั่วเน่าสำหรับคนที่กินเจ ไม่กินเนื้อกินปลานะครับผม ทำน้ำพริก ขอบคุณแม่ครัวทุกๆ คนที่มาจากหมวด 1 บ้านเปียงหลวงนะครับผม แยกกันเป็นหมวดเป็นหมวดนะครับ นี่ครับ แต่ละคนก็มาช่วยงานกันเต็มที่นะครับผม นี่งานก็ทำไปลุล่วงไปด้วยดีแล้วครับ มาสาธุใช่ไหม สาธุสวยๆ ลูกนะ นะโมตัสสะลูก นะโมตัสสะ ฮะ ดูทางนี้ฮะ เนี่ย สุปฏิ Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Āma bhante. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Nāssa Nāssa khitā khitā parittā parittā visukha visukha dassanā dassanā kālakaṇṭa kālakaṇṭa vilepana vilepana dhāraṇa dhāraṇa maṇḍana maṇḍana vibhūsanaṭṭhānā vibhūsanaṭṭhānā veramaṇī sikkhāpadaṃ samādiyāmi. Veramaṇī sikkhāpadaṃ samādiyāmi. Ussāsayana mahāsayana veramaṇī sikkhāpadaṃ samādiyāmi. Ussāsayana mahāsayana veramaṇī sikkhāpadaṃ samādiyāmi. Imāni tisaraṇena saha aṭṭhaṅga samannāgataṃ uposathasīlaṃ dhammaṃ sādhukaṃ katvā appamādena samādetha. Sādhu, sādhu, sādhu. ၵမ်းၼႆႉ ႁဝ်းတေတၢၼ်း တူဝ်မၢၵ်ႇၵၢပ်ႈတူဝ်သႂ်ၼေႃႈ၊ တေလႆႈၼၼ်ႉတႃႇ ဝၼ်းမႃး တေလႆႈတူဝ်မၢၵ်ႇၵၢပ်ႈတူဝ်သႂ် ဢထိတ်ႉထၢၼ်ႇၼင်ႈတြႃးၼႆႉၵေႃႈ ႁဝ်းဢွၼ်ၵၼ်ဝႃႈ ၼမေႃး ၸွမ်းၵၼ် သၢမ်ၵမ်းထႅင်ႈၵမ်းၼိုင်ႈၼေႃႈ။ Namo tassa bhagavato, namo tassa bhagavato arahato sammāsambuddhassa. ႁႂ်ႈလႆႈပူၼ်ႉဢဝ်သေၵမ်း သိူဝ်ႈၽၼ်းတၢင်းလီလႄႈ သေ ၼမ်ၵႂႃႇၼေႃႈ။ လၢႆးၼင်ႈတြႃးၵေႃႈ ဢမ်ႇၸႂ်ႈဝႃႈ ႁဝ်းတေၼင်ႈ တင်ႈၸႂ်ၼႃႇပူၼ်ႉၵေႃႈဢမ်ႇၸႂ်ႈ၊ ဢမ်ႇတင်ႈၸႂ်ၵေႃႈဢမ်ႇၸႂ်ႈ။ ႁႂ်ႈမၼ်းပေႃးလူင်ၸႂ်လူင်ၶေႃးသေၼႃႇၼႃႇ။ ဢၼ်မၼ်းမိူၼ်ၼင်ႇ လၢႆးၼင်ႈတြႃးၼႆႉ မၼ်းမိူၼ်ႁဝ်းယိပ်းလုၵ်ႈဝႆႉၼႂ်းဢူင်မိုဝ်းႁဝ်းၼႆႉ ႁဝ်းတေယိပ်းႁႅင်းၼႃႇၵေႃႈ လုၵ်ႈၼၼ်ႉတေတၢႆၼေႃႈ။ ႁဝ်းတေဢမ်ႇယိပ်းသေၵေႃႈ လုၵ်ႈၼၼ်ႉမၼ်းတေဢွၵ်ႇၵႂႃႇ ၼင်ႇႁိုဝ်မၼ်းတေဢွၵ်ႇၵႂႃႇၼၼ်ႉ ႁဝ်းတေလႆႈယိပ်းႁႂ်ႈမၼ်းၵိုင်ႇတၢင်ႇ ပေႃးလီ ပေႃးလီ ၵိုင်ႇတၢင်ႇၼၼ်ႉလႆႈ ၼႆလႄႈ ဢဝ်လၢႆးဢၼ်ၼႆႉသေ ၼင်ႈၵႂႃႇသိုဝ်ႈပႆၶွင်မၼ်း။ လၢႆးတူၺ်းလူမ်းၶဝ်ႈလူမ်းဢွၵ်ႇၵေႃႈ တူၺ်းႁူႉ မိူဝ်ႈၶဝ်ႈၵေႃႈႁူႉ မိူဝ်ႈလူမ်းဢွၵ်ႇၵေႃႈႁူႉ မိူဝ်ႈလူမ်းၶဝ်ႈမၼ်းယၢဝ်းၵေႃႈႁူႉ မိူဝ်ႈလူမ်းဢွၵ်ႇယၢဝ်းၼႆၵေႃႈႁူႉၼေႃႈ။ ဢဝ်တူၺ်းယဝ်ႉတူၺ်းထႅင်ႈသေ ပေႃးတူၺ်း ပေႃးၼင်ႈၼိုင်ႈၼေႃႈ ၵေႃႈပဵၼ်ပေႃႈသိၼ်မႄႈသိၼ်ႁဝ်းၶဝ်ၵေႃႈ ဢႃႇယုယႂ်ႇမႃးယဝ်ႉ ၵေႃႈၸင်ႇလႆႈမႃးၼင်ႈ ဢၼ်တေၵူတ်ႉ